တေဢမ်ႇမီးၽႂ်လႆႈၵႂႃႇသေၵေႃႉၼႆယူႇ။ ၸၢႆးသိူဝ်းမၼ်းၵေႃႈ ပဵၼ်ဢၼ်ၸႂ်လမ်ၵျၢင်ႉၵဝ်ႇ လွင်ႈၼႆႉတႄႉၵေႃႈ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈဝူၼ်ႉထိုင်ၶိုၼ်း ၶေႃႈၵႂၢမ်းလၢတ်ႈပေႃႈၶဝ် လွင်ႈတေႃႇသူႈၵၼ်ဢၼ်ဝႃႈၼႆႉ မၼ်းယူႇတီႈႁဝ်းၸႂ်ၵတ်းၸႂ်ယဵၼ်ၶႃႈႁိုဝ် ၶႃႈၼၼ်ႉၼိုင်ႈၵူၺ်း။ တေႃးသႃႉႁဝ်းယႂ်ႇၼိုင်ႈ ၶႅၼ်းသုမ်းငၢႆႈဝႃႈ ႁဝ်းတေဢမ်ႇႁူႉ ၽၢႆႇၽူႈၶဵၼ်ၶဝ် ႁူႉလီဝူၼ်ႉၸိူင်ႉႁိုဝ်တီႈႁဝ်း။ လႆႈဝႆႉၸႂ်ၵတ်းၵတ်းယဵၼ်ယဵၼ်သေၵေႃႈ တႃမိုဝ်းဢွႆႇၵမ်းလဵဝ်ၵမ်းၼၼ်ႉၵူၺ်းဢႃႈ။ ၼၼ်ႉၵေႃႈ မိူဝ်ႈၽွင်းဢၢႆႈၽူႈၸၢႆးၵေႃႉၼႆႉ ပဵၼ်ၶဝ်ႈမႃးႁႃမၼ်းၸၢႆးၼၼ်ႉ မၼ်းၸၢႆးၵေႃႈ ႁိူင်းပႅတ်ႈၵူႈၵမ်း။ ၽူႈၸၢႆးၵေႃႉၼႆႉၵေႃႈ ဢမ်ႇပိတ်ႉၸပ်းမၼ်းသေၵမ်း မၼ်းၸၢႆးၵေႃႈ တႃမိုဝ်းႁႃမၼ်းဢွၵ်ႇ သူၼ်တိၼ်ႁွင်ႇ ဢႃႈ ထီႈ မၼ်းပဵၼ်ၵႂႃႇလႆႈၸိူင်ႉႁိုဝ်လႃႇၼႆႉ မႂ်းပေႃးၵိၼ်ယႃႈၵႂၢင်ႉၵဝ်ယဝ်ႉႁိုဝ်လႃႇ ႁဵတ်းသင်သေ မိူဝ်ႈၵႆႈမႂ်းတေဢမ်ႇပႆႇတၢႆၵမ်းၼႆႉမႃး။ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ လၢႆးဢၼ်မႂ်းၸႂ်ႉယူႇမိူဝ်ႈၵႆႈၼၼ်ႉ ၵဝ်ပေႃးႁူႉမႃးသေမိူဝ်ႈလႂ်လႂ် တီႈမိူဝ်ႈ 10 ပီပူၼ်ႉမႃးၼၼ်ႉၼႃႇဝႃႈ တႂ်ႈၽႃႇတိၼ်ၵဝ်မူတ်းယဝ်ႉၼၼ်ႉ လၢႆးၸိူဝ်းၼၼ်ႉ ၵဝ်ဢမ်ႇယုမ်ႇဝႃႈ မၼ်းပဵၼ်ၵႂႃႇဢမ်ႇလႆႈၼၼ်ႉ ၵဝ်တိုၼ်းဢဝ်ပေႉမႂ်းလႆႈယူႇၵႂႃႇ။ ၵဝ်တေလႆႈယိုင်ႈယႂ်ႇသေပိူၼ်ႈ တီႈၼႂ်းၽႅၼ်ႇလိၼ်ႁဝ်းၼႆႉ တွၼ်ႈတႃႇမႂ်း တေၼႅၼ်ႈၸွၼ်ႈ ၵဝ်တေလႆႈယိုင်ႈယႂ်ႇသေပိူၼ်ႈ ႁဵတ်းၼႆဝႃႈၼၼ် ထမ်ႇမတႃႇ။ ၵမ်းၼိုင်ႈၵေႃႈယိုင်ႈယႂ်ႇ သွင်ၵမ်းၵေႃႈဝႃႈယိုင်ႈယႂ်ႇ ၵဝ်ၶႂ်ႈႁူႉတႄႉဝႃႈ ၼႂ်းၸူဝ်ႈၸၢတ်ႈပၢၼ်မႂ်းၼႆႉ မႂ်းၶႂ်ႈယိုင်ႈယႂ်ႇမဵဝ်းလဵဝ်ၵူၺ်းယဝ်ႉႁႃႉ။ ယၢမ်းၼၼ်ႉ မၼ်းၵေႃႈပဵၼ်ဢၼ်ၸႂ်လမ် တေႃးသႃႉမၼ်းဢွၵ်ႇႁႅင်းၼႃႇယဝ်ႉလႄႈ ၸင်ႇလႆႈလႅၼ်ႈၶဝ်ႈမႃးႁႃၸၢႆးသိူဝ်းမၼ်း။ ၸၢႆးသိူဝ်းမၼ်းၵေႃႈ တိၼ်ႁၢမ်းမၼ်းၼႃႈၽၢၵ်ႇႁႄ ႁၵ်းၵႂႃႇၸွမ်းၶွပ်ႇၶႅၼ်ၸိူဝ်းၼႆႉ ႁဵတ်းႁိုဝ်ၵေႃႈ မၼ်းဢမ်ႇပေႉၸၢႆးသိူဝ်းမၼ်းလႃးလႃး။ ၵေႃႈတႃမိုဝ်းဢွႆႇၼႃႈဢူၵ်းထႅင်ႈၵႂႃႇ ၶုပ်ႉၶဝ်ႇႁဵတ်းၼၼ်ႁႄယဝ်ႉ။ ပူႇၵေႃႈယူႇၵႃႈလႂ်မႃးဢမ်ႇႁူႉ ႁိုဝ်မႂ်း ဢၢႆႈၼႆႉၵိၼ်တႄႉႁိုဝ်လႃႇၼၼ်ႉ သူဢမ်ႇပူႇယႃႇပူႇမိူင်းတူဝ်ၼၼ်ႉဝႃႈ ယူႇထၢင်ႇတႄႉ တေမဝ်းယႃႇပူႇမိူင်းတူဝ်ၼၼ်ႉဝႃႈ ၵႄႈဝႃႈ မႃးထူပ်းမႃးႁူပ်ႉ ၼႂ်းၵိဝ်ႇၵၢင်ဝဵင်း မိူဝ်ႈၶိင်ႇႁူဝ်ၶမ်ႈ တေဢၼ်သိုဝ်ႉၵိၼ်ပူႇ။ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ၵူၼ်းလိုမ်းၵုင်ႇမုၼ်ၸိူင်ႉၼႆသူၼႆႉ ထုၵ်ႇလီတၢႆၸိူင်ႉၼႆၵႄႈဝႃႈ။ ယွမ်းႁၵ်းလင်ၵူၼ်းဢၼ်လဵင်ႉလူၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇသေ ၵႂႃႇႁူမ်ႈႁွမ်းၸွမ်းတၢင်ႇၸၢဝ်းၶိူဝ်းသေ မႃးတိုၵ်းၶိုၼ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆႉ ၵဝ်ယူႇဝႃႈမီးပီႈၼွင်ႉတႆးၵူၺ်းၼႃႇ မႂ်းၵေႃႈပႃးထႅင်ႈၵေႃႉလူင်ၼႆႉ။ မိူဝ်ႈၼႆႉ ပေႃးဝႃႈၵဝ်ဢမ်ႇလႆႈႁႅမ်မႂ်းၼႆ ၵဝ်ၼွၼ်းဢမ်ႇလပ်းလႆႈဢႃႈ ၶမ်ႈၼႆႉတႄႉမႂ်း။ ယၢမ်းၼၼ်ႉ မိူဝ်ႈၽွင်းၸၢႆးသိူဝ်းမၼ်းတေႁၢႆႉမၼ်းယူႇၼၼ်ႉၵူၺ်းၼင်ႇၵဝ်ႇ မၼ်းၵေႃႈၸင်ႇလၢတ်ႈၶိုၼ်ႈမႃးဝႃႈ သူဢဝ်ပေႉႁဝ်းလႆႈယဝ်ႉ သူသမ်ႉတေမီးၽွၼ်းလီသင်မႃး။ ဝၼ်းမိူဝ်ႈၼႆႉ မူႇၸုမ်းသူၵူႈၵေႃႉၵေႃႈ တိုၼ်းတေဢမ်ႇမီးၽႂ်လွတ်ႈဢွၵ်ႇၵႂႃႇသေၵေႃႉတီႈၼႆႈၼႆႉ။ ႁူမ်ႈပႃးတင်းၵူၼ်းဢၼ်တေၶဝ်ႈမႃးၸၢမ်းလၢႆးၵၼ်တင်းသဵင်ႈၼႆႉ တေလႆႈမႃးၶုပ်ႉၶဝ်ႇတေႃႇၼႃႈတေႃႇတႃႁဝ်းၵူၺ်းယဝ်ႉ။ မိူဝ်ႈလဵဝ်ၼႆႉ ၵဝ်ၶုပ်ႉၶဝ်ႇတၢင်းၼႃႈသူသေဢွၼ်တၢင်းၵွၼ်ႇ။ ယၢမ်းၼၼ်ႉ မိူဝ်ႈၽွင်းၸၢႆးသိူဝ်းမၼ်းၸႂ်လမ်သေ ဢၼ်တေႁဵတ်းႁၢႆႉမၼ်းယူႇၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၵူၼ်းၵေႃႉၼိုင်ႈမႃးဢိတ်းသူပ်းမၼ်းပႅတ်ႈယူႇယဝ်ႉ။ ႁိူဝ်ႉ ၸၢဝ်းၶိူဝ်းၵျႃႇပၢၼ်ႇၶဝ် ႁွတ်ႈမႃးထိုင်တီႈၼႆႈယဝ်ႉႁိုဝ်လႃႇၼၼ်ႉ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၼႅၼ်ႈၸွၼ်ႈၵႂႃႇႁဵတ်းၼၼ်ႁေယဝ်ႉ။ မၼ်းၵေႃႈပႅတ်ႈၸႂ်မၼ်းႁဵတ်းၼၼ်ႁေယဝ်ႉ ဢဝ်ၸႂ်တဵမ်ၸႂ်ၵဝ်ၼႆႉ။ ၽႂ်လႂ်ပဵၼ်ၵူၼ်းဢၼ်ယူႇၽၢႆႇလင်ႁဵတ်းႁၢႆႉလွင်ႈၼႆႉၼႆႉ ပဵၼ်ၽႂ်လႂ်ၼႆႉမႃး။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ သိင်းၵျႃႇပၢၼ်ႇၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ပဵၼ်ၸိူင်ႉႁိုဝ်ၽွင်ႈဢေႈ ၸဝ်ႈလၢႆးလူင်တင်းလၢႆ။ ယၢမ်းၼၼ်ႉ သိင်းၵျႃႇပၢၼ်ႇၼႆႉၵေႃႈ ၸင်ႇလႆႈၶိုၼ်ႈမႃးၼင်ႈတီႈၼႆႈ လီလီငၢမ်းငၢမ်းသေၵေႃႈ ႁေး ပဵၼ်ၸိူင်ႉႁိုဝ်ပီႈၼွင်ႉတႆး။ မိူဝ်ႈယၢမ်းၼင်ႇၼၼ် ဢၢႆႈၽူႈၸၢႆးၵေႃႉၼႆႉတႄႉ ဢမ်ႇပဵင်းပေႃးၸႂ်တႄႉတႄႉဝႃႈဝႃႈ မိူဝ်ႈလႆႈႁၼ်သိုၵ်းၵျႃႇပၢၼ်ႇၶဝ်ႈမႃးၸိူင်ႉၼႆၼၼ်ႉ။ ၵျႃႇပၢၼ်ႇၼႆႉၵေႃႈ ယူႇမီးပၢၼ်ၵျႃႇပၢၼ်ႇပုၼ်ႉၵူၺ်းၼႃႇ ၵျွင်းမိူဝ်ႈလဵဝ်ၼႆႉၵေႃႈမီးမူတ်းၵေႃႈ။ ၶဝ်ဝႃႈတႄႉ ယႃႇပေႁဵတ်းၸိူင်ႉၼႆ။ မိူဝ်ႈၶဝ်ႁတ်းမႃးၼင်ႈၸိူင်ႉၼႆတႄႉ မၼ်းတိုၼ်းမႃးငၢႆႈငၢႆႈၵူၺ်းၼႆႉ တိုၼ်းမႃးၵေႃႉလဵဝ်ၶဝ်ၵူၺ်းၼႆႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈထၢမ်ၶိင်းၵျႃႇပၢၼ်ႇၼၼ်ႉဝႃႈ မိူဝ်ႈၼႂ်းၽိၼ်ၼၼ်ႉၼၼ်ႉ သူယူႇၽၢႆႇလင်ၶဝ်သေ ႁဵတ်းႁႂ်ႈယၢၼ်ႉလူႉလႅဝ် တီႈၼႂ်းႁိူၼ်းႁဝ်းၸွင်ႇၸႂ်ႈ။ ယၢမ်းၼၼ်ႉ မၼ်းၵေႃႈ ၸင်ႇလၢတ်ႈတီႈၸၢႆးသိူဝ်းမၼ်းဝႃႈ မႂ်းတႃႇလီယိၼ်းၸူမ်းၵဝ်ၼႆႉ မိူဝ်ႈပီၼၼ်ႉၼၼ်ႉ ၵဝ်ဢမ်ႇလႆႈႁႅမ်ပႅတ်ႈပႃးမႂ်းၼႄႇ။ ၸၢႆးသိူဝ်းမၼ်း ၸႂ်လမ်သေ ဢၼ်တေႁဵတ်းႁၢႆႉၽူႈၸၢႆးၵေႃႉၼႆႉယူႇၼၼ်ႉၵူၺ်းၼႃႇ။ ၼႂ်းၶၢဝ်းယၢမ်းၼၼ်ႉ ယႃႈၵွင်ႉၼၼ်ႉၵေႃႈ ၸင်ႇလႆႈႁဵတ်းၵၢၼ်မၼ်းၶိုၼ်ႈမႃးသေ ၸၢႆးသိူဝ်းမၼ်းၵေႃႈ ႁဵတ်းၼႆႁေယဝ်ႉ ဢူၵ်းတင်းၼႂ်း ႁဵတ်းၼၼ်ၼႃႇ။ ႁဝ်းပွၵ်ႈမိူဝ်းၵၼ်လႃႈသူ ၸူဝ်ႈၶၢဝ်းယၢမ်းၼႆႉတႄႉ ဢမ်ႇပေႃးပဵၼ်ၵၢၼ်ၼေႃႈၼႆႉ။